ၶၼ်ႈတွၼ်ႈ တေမႃးသွၼ်ၼႄ လၢႆးပိုတ်ႇၸႂ်ႉ တႃႇၶဝ်ႈၾဵတ်ႉပုၵ်ႉ သွင်တွၼ်ႈၼႆၶႃႈၼေႃႈ။ ပေႃးဝႃႈၶဝ်ႈၼႂ်းၾဵတ်ႉပုၵ်ႉ ၶဝ်ႈမႂ်ႇမႂ်ႇၼႆႉ မၼ်းတေယွၼ်းမၢႆလပ်ႉႁဝ်းၵမ်းၼိုင်ႈလႄႈ ပေႃးဝႃႈႁဝ်းပိုတ်ႇၸႂ်ႉ ဢၼ်ၶဝ်တေသွၼ်ၼႆႉၼႆႉ မၼ်းတေသူင်ႇၶေႃႈၵႂၢမ်း မၼ်းတေသူင်ႇမၢႆလပ်ႉမႃးတၢင်းမၢႆၾူၼ်းႁဝ်း တီႈဢၼ်ႁဝ်းလႆႈဢဝ်ၵွင်ႉၵၼ်ဝႆႉတၢင်းၾဵတ်ႉပုၵ်ႉ တီႈႁဝ်းၸႂ်ႉဝႆႉၼၼ်ႉၼႆၶႃႈ။ ဢေႃႈၶႃႈ လႃႈသုတ်း ႁဝ်းၶဝ်ႈၵႂႃႇၼႂ်းတူဝ်ၾဵတ်ႉပုၵ်ႉ ပၢင်တၢင်းၶႃႈၼေႃႈ။ ဢေႃႈၶႃႈ တေပဵၼ်တူၺ်းၶႃႈ ပဵၼ်ၶႅမ်ႉလႅပ်ႈ တွၼ်ႈတႃႇၵူၼ်းၵေႃႉဢၼ်ႁၵ်ႉၵွင်ႉၾဵတ်ႉပုၵ်ႉႁဝ်း ၼိုင်ႈဢၼ်ၶႃႈၼေႃႈ။ ယုမ်ႇယမ်မုင်ႈမွင်းဝႃႈ တေမီးၵႂၢမ်းလီ တႃႇၵူၼ်းၵေႃႉဢၼ်ႁၵ်ႉၾဵတ်ႉပုၵ်ႉတူဝ်ၵဝ်ႇၼႆၶႃႈၼေႃႈ။ ပွၵ်ႈမႃးလႆႈ ၵူဝ်ပိူၼ်ႈယႃႉ ၶဝ်ယႃႉၶဝ်ၵဝ်းၼႆၶႃႈၼေႃႈ။ ပေႃးႁဝ်းပိုတ်ႇၸႂ်ႉၼႆ ထိုင်ဝႃႈပိူၼ်ႈႁူႉၸၵ်းမၢႆလပ်ႉ ၸိုဝ်ႈဢၵွင်ႉႁဝ်းလီလီငၢမ်းငၢမ်း တီႈဢၼ်ၵႂႃႇလၵ်ႉလဵၼ်ႈထႅင်ႈတၢင်ႇၶိူင်ႈၼႆၶႃႈၵေႃႈ ပေႃးဝႃႈႁဝ်းပိုတ်ႇၸႂ်ႉ ဢၼ်ၶဝ်တေလႆႈသွၼ်ၼႆၼႆႉ မီးဝၼ်းၶဝ်ႈဝႆႉၶႃႈ ယုမ်ႇယမ်ၶႃႈ။ ပေႃးထိုင်ယူႇၼႆ ပေႃးႁဝ်းၶဝ်ႈမၢႆလပ်ႉၵႂႃႇ တေယွၼ်းမႃးထႅင်ႈၶၼ်ႈတွၼ်ႈၼိုင်ႈၼႆၶႃႈၼေႃႈ။ မၼ်း ပေႃးဝႃႈမီးပိူဝ်ႇႁဝ်းလႆႈၵွင်ႉၵၢႆႇၵၼ်တင်းၾဵတ်ႉပုၵ်ႉဢၼ်ၼၼ်ႉၼႆ တေဢဝ်လႆႈမၢႆလပ်ႉဢၼ်ၼၼ်ႉမႃးသႂ်ႇလႆႈၶႃႈ။ ၵမ်းၼၼ်ႉ ၵူၼ်းၵေႃႉတေၶႂ်ႈလၵ်ႉလဵၼ်ႈၾဵတ်ႉႁဝ်းၼၼ်ႉ ဢမ်ႇမီးဝၼ်းၶဝ်ႈလႆႈၶႃႈ။ ဢေႃႈၶႃႈ ႁဝ်းတေဢွၼ်ၵၼ်ၵႂႃႇတူၺ်းၶႃႈၼေႃႈ။ လႃႈသုတ်း ၶဝ်ႈတူၺ်း ဢူၺ်း ၽိတ်းၶႃႈ ၽိတ်း တႅမ်ႈၽိတ်းၶႃႈ။ ၶဝ်ႈၼႂ်းတူဝ်ၼႆႉၶႃႈ။ လၢတ်ႈၵေႃႈတေႁူႉၵၼ်ၶႃႈၼေႃႈ။ တွၼ်ႈၼႆႉၼႆႉ ၶဝ်ႈမႃးတူၺ်းၶႃႈ။ ၶဝ်ႈၵႂႃႇပုပ်ႉ ဢဝ်ၼႂ်းၼႃႈၾဵတ်ႉၶဝ်ၼႆႉ လွင်ႈသုတ်းၶႃႈ တေၸီႉၼႄ လၢႆးၶဝ်ႈမၼ်းၼႆႉၶႃႈ။ တေမီးသွင်တီႈ ၶဝ်ႈၼႆႉၶႃႈ။ ၶဝ်ႈၵႂႃႇယဝ်ႉ တေႁၼ်ၼႂ်းၼႆႉၶႃႈ တေႁၼ် ၸိုဝ်ႈႁဝ်း ၸိုဝ်ႈၾဵတ်ႉႁဝ်း သင်သင်ႁဝ်းၼႆႉၶႃႈၼေႃႈ။ ၶဝ်ႈမႃးၼႂ်းၼႆႉယဝ်ႉ ၶဝ်ႈမႃးၼႂ်းၼႆႉၶႃႈ။ ၼႆႉ ၶဝ်ႈၼႆႉၶႃႈ။ ၼႆႉၵေႃႈ ၵမ်းယဝ်ႉ မႃးၼႆႉၶႃႈ။ ၼႆႉၶႃႈ ၼႆႉၶႃႈ။ ၶဝ်ႈမႃးၼႂ်းၼႆႉယဝ်ႉ ၼႆႉၶႃႈ။ ၼႆႉၶႃႈ။ ပေႃးပဵၼ်ၽႃႇသႃႇထႆးတႄႉၵေႃႈ ၸႂ်ႉၵၢၼ်ယိုၼ်ယၼ် တူဝ်တူၼ် ပႅပ်ႇသွင်ၶၼ်ႈၼႆၶႃႈၼေႃႈ။ တီႈဢင်းၵိတ်ႉတႄႉၵေႃႈ ၶႃႈဢမ်ႇႁူႉၶႃႈၼႃႇ၊ ၵေႃႈတွင်းဢဝ်ဝႃႈ တေမီးႁၢင်ႈတူဝ်ၼႆႉၶႃႈၼေႃႈ။ ၵေႃႈပဵၼ်ဝႃးသျိၼ်းမႂ်ႇမႂ်ႇၶႃႈၼေႃႈ။ ၶဝ်ႈၵႂႃႇယဝ်ႉ တေပဵၼ်ၼႃႈတႃ ၸိူင်ႉၼႆၶႃႈ။ ဢဝ်ၶႃႈ ၼႆႉပဵၼ်တၢင်းတႃႇတေၶဝ်ႈၸူး တီႈႁဝ်းတေၶဝ်ႈပိုတ်ႇ ၼၼ်ႉၶႃႈၼႃႇ။ ဢၼ်ၼိုင်ႈၶႃႈ ဢၼ်ထီႉၼိုင်ႈၶႃႈ။ ဢဝ်ၶႃႈ ဢွၵ်ႇၵမ်းၶႃႈ။ ဢွၵ်ႇယဝ်ႉ တေမီးထႅင်ႈတီႈလႂ်ၼႆၶႃႈ။ ဢဝ်တီႈၼၼ်ႈၼႆၶႃႈ။ ၼႆႉၵႃႈၼႆႉၶႃႈ။ ၼႆႉၵႃႈၼႆႉၶႃႈၼေႃႈ။ သၢမ်ၶိတ်ႇ လႆၶိုၼ်ႈ လႆၶိုၼ်ႈၵၼ်ၼေႃႈ။ မႃးတီႈဝႃႈ ၵၢၼ်ပင်ၶပ်ႉ ၶႂၢမ်းပဵၼ်သုၼ်ႇတူဝ် ၼႆႉၶႃႈၼႃႇ။ ၶႅၼ်းတေႃႈ ၼဵၵ်းပၼ်တီႈၼႆႈၶႃႈ။ ၶဝ်ႈမႃးၼၼ်ႉယဝ်ႉ ၼဵၵ်းပၼ်တီႈၼႆႈၶႃႈ။ ၵၼ်ၼႃႇၶႃႈ။ ၸႂ်ႈၶႃႈ ယူႇၼႆႉ။ ใช้การยืนยันตัวตนแบบสองชั้น ၼႆၶႃႈၼေႃႈ။ ၼႆၶႃႈ မိူၼ်ၵၼ်လႄႈၶႃႈ။ တွင်းမႃးၼၼ်ႉၵေႃႈလႆႈၶႃႈၼေႃႈ။ ဢွၵ်ႇၶိုၼ်း မႃးၼႃႈလႅၵ်ႈၶိုၼ်းၶႃႈ။ ၶဝ်ႈၾဵတ်ႉမႃး မႃးၵူတ်းတူဝ်ၼႆႉၶႃႈ။ ၵူတ်းတူဝ်ၼႆႉၶႃႈ။ တဵၵ်းၶဝ်ႈ မႃးတူၺ်းသၢမ်တုမ်ႇၼႆႉၶႃႈ၊ သၢမ်တုမ်ႇၼႆႉ။ လိူၵ်ႈၼႆႉၶႃႈ။ ဢေႃႈၶႃႈ လႆႈၶဝ်ႈငၢႆႈၶႃႈ။ လႆႈၶႃႈ လႆႈၶႃႈ။ ၶဝ်ႈတူၺ်းတူဝ်ၼႆႉၶႃႈ။ ၼႆႉၶႃႈ ၶဝ်ႈၵႂႃႇၶႃႈ။ ႁဝ်းတေၸၢမ်း ၸႂ်ႉႁေ ပီႈၼွင်ႉ ပီႈၵေႃႉၶဝ် လၢတ်ႈဝႆႉၶႃႈၼႃႇ။ การป้องกันอีกระดับ ၼၼ်ႉ ၶႂ်ႈၸႂ်ႉ ႁႂ်ႈၽၢၼ်ႇတၢင်း SMS ၼႆႉၶႃႈၼေႃႈ၊ တၢင်းၶေႃႈၵႂၢမ်းႁဝ်းၵေႃႈလႆႈ။ ႁဝ်းၶႃႈၵူတ်းတူဝ်ၼႆႉၵွၼ်ႇၶႃႈ၊ မႃး เริ่มต้น ၽႃႇသႃႇထႆးၶႃႈၼႃႇ။ ပေႃးပဵၼ်ၽႃႇသႃႇဢင်းၵိတ်ႉၵေႃႈ သတၢတ်ႉ ၼႆၶႃႈၼေႃႈ။ ဢဝ် ၶဝ်ႈမႃးၼႃႈၼႆႉယဝ်ႉ ၼႆၶႃႈ။ တေလိူၵ်ႈၸႂ်ႉ မီးယူႇသွင်လၢႆးၼႆၶႃႈၼေႃႈ။ ၶေႃႈထီႉၼိုင်ႈ ပေႃးၵူတ်းၶဝ်ႈၼႂ်းၼႆႉ မၼ်းတေသူင်ႇမၢႆလပ်ႉ မီးယူႇ ႁူၵ်းတူဝ် ၼႃႇ ပႅတ်ႇတူဝ်ၼႆၶႃႈၼေႃႈ။ ၶဝ်ႈမႃးတၢင်းမၢႆၾူၼ်းႁဝ်းၶႃႈၼႃႇ။ ပေႃးပိုတ်ႇၶဝ်ႈတူဝ်ၼႆႉ ယဝ်ႉၵေႃႈ သႂ်ႇမၢႆလပ်ႉတူဝ်ၼၼ်ႉၼႆၶႃႈၼေႃႈ။ ဢၼ်ထီႉသွင် ၵေႃႈၸႂ်ႉဢႅပ်ႉ ยืนยันตัวตน ၵေႃႈလႆႈၶႃႈ။ ၼႆႉလႆႈၶႃႈ ဢမ်ႇၸႂ်ႈလႆႈၶႃႈၼႃႇ။ ၶႃႈၸႂ်ႉတူၺ်းတူဝ်ငၢႆႈၶႃႈ။ ၶႃႈၸႂ်ႉတူၺ်းတူဝ်ၼႆႉၶႃႈ။ ၵူတ်းၶဝ်ႈၶႃႈၼေႃႈ။ ၸႂ်ႈၶႃႈ။ တေပဵၼ်မၢႆလဵၵ်ႈမႃးၶႃႈၼႃႇ။ တေဢဝ်တဵၵ်းၶဝ်ႈ ပိုတ်ႇၵမ်းၶႃႈ။ ပိုတ်ႇၵမ်းၶႃႈ။ ၼႆႉမႃးၶႃႈ 652472 ၼႆၶႃႈၼေႃႈ။ တေဢဝ်တဵၵ်းၶဝ်ႈပိုတ်ႇၸႂ်ႉၼႆၶႃႈၼႃႇ။ 652472 ၼႆၶႃႈ။ ၼႆႉၶႃႈ ၵူတ်းသႂ်ႇၶႃႈ။ ၵဵပ်းၵၼ်မႃးမိူဝ်ႈၵႆႈ 652472 ၼႆၶႃႈၼေႃႈ။ ၵူတ်းထတ်းပႆ ၼႆၶႃႈၼေႃႈ။ ၼႆႉ ၶဝ်ႈမႃးၶႃႈ။ ၽႃႇသႃႇထႆးလၢတ်ႈဝႆႉတႄႉ เปิดใช้งานการยืนยันตัวตนแบบสองชั้นแล้ว ၼႆၶႃႈၼေႃႈ။ ต่อไปนี้เราจะขอรหัสสู่ระบบทุกครั้งที่คุณเข้าสู่ระบบในโทรศัพท์หรือคอมพิวเตอร์ที่เราไม่รู้จัก ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်လၢႆးႁႄႉၵင်ႈ ဢၶွင်ႉၾဵတ်ႉပုၵ်ႉႁဝ်းၼႆၶႃႈၼေႃႈ။ ယိၼ်းယမ်ဝႃႈတေမီးၽွၼ်းလီ တေႃႇၼႂ်းၵေႃႉၼွင်ႉၶဝ် ၼမ်ၵေႃႉ ဢေႇ ၼႆၶႃႈၼေႃႈ။ သင်ဝႃႈလႆႈၸႂ်ၶလိပ်ႉဝီႇတီႇဢူဝ်ႇၶႃႈ ဝၼ်းၼႆႉထိုင် ၶႅၼ်းတေႃႈ ၵူတ်း သပ်ႉသၶရၢႆႉ ႁိုဝ် တိတ်းတၢမ်းပၼ်ၶျွင်ႈၶႃႈ ယႂ်ႇၼမ်ၶႃႈ။ မႂ်ႇသုင်ၶႃႈ။ တႃႇၶလိပ်ႉၼႃႈ တေမီးသင်ၼႆ ၶႅၼ်းတေႃႈ ပိူဝ်ႈမွင်မွင်ပၼ်ႁႅင်းသေၵမ်းၶႃႈ။